မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသီႇတွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လွင်ႈတူင်ႉၼိုင်ထႅမ်ပၼ်ၼမ်ႉမၼ်းၵူၼ်းမိူင်း ထႅမ်တဵမ်ထၢင် ၵူၺ်းၵႃႈလူဝ်ႇပၼ်ငိုၼ်း 7 ဝၢတ်ႇၵူၺ်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၶၼ်ၼမ်ႉမၼ်းတီႈမိူင်းထႆး တေၶိုၼ်ႈထႅင်ႈယဝ်ႉ တႄႇဝၼ်းမိူဝ်ႈၼႆႉ။ ၶၢဝ်ႇထႅင်ႈတွၼ်ႈၼိုင်ႈ မိူင်းဢၼ်ဢဝ်ၼမ်ႉမၼ်းတၢင်းပွတ်းတွၼ်ႈဢၢဝ်ႇပိူဝ်းသျႃး ၶဝ်ႈမႃးၼမ်တီႈသုတ်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢၢႆၵွင်ႉဢၢႆၵႂၼ်း ဢၼ်ႁၢဝ်ႈႁႅင်းတီႈသုတ်း ၼႂ်းလူၵ်ႈလုမ်ႈၾႃႉ ပဵၼ်တီႈမိူင်းလႂ်လၢႆလၢႆၼႆၼေႃႈ။ ႁဝ်းမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ လွင်ႈတူင်ႉၼိုင်ထႅမ်ပၼ်ၼမ်ႉမၼ်းလူတ်ႉၶိူင်ႈၵူၼ်းမိူင်း ထႅမ်ပၼ်ၼႆႉတဵမ်ထၢင် ၵူၺ်းၵႃႈဝႃႈပၼ်ငိုၼ်း 7 ဝၢတ်ႇၵူၺ်းၵေႃႈလႆႈယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 3 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 4 မူင်းၶိုင်ႈ ၸိူဝ်းၼႆႉၶႃႈ တီႈသႅင်ႇလၢၼ်ႉတဵၼ်ႉလူတ်ႉမိုဝ်းသွင် ဢမ်ႇၼၼ် သႅင်ႇၶၢႆၵႃးမိုဝ်းသွင် တဵၼ်ႉမင်းၵွၼ်း ဢိူင်ႇၼႃးတီး ၸႄႈဝဵင်းမိူင်း ၸႄႈတွၼ်ႈဢူႇတွၼ်းထႃးၼီး လႆႈပိုတ်ႇတိုဝ်ႉတၢင်းပၼ်ၵူၼ်းဝၢၼ်ႈၵူၼ်းမိူင်း ဢဝ်လူတ်ႉၶိူင်ႈၶဝ်ႈမႃးထႅမ်ၼမ်ႉမၼ်းပႅၼ်ႇသိၼ်း 91 ၼႆၼေႃႈ။ ဝၢႆးလင်သေ ပိုၼ်ၽၢဝ်ႇတၢင်းသိုဝ်ႇတူင်ႇၵူၼ်းၶႃႈ ႁူၺ်းသူၼ်းၵူၼ်းမိူင်း ၸိူဝ်းဢၼ်လူဝ်ႇၼမ်ႉမၼ်းၼၼ်ႉ မႃးထႅမ်ၼမ်ႉမၼ်းလႆႈ ၼႂ်းၵႃႈၶၼ်ထုၵ်ႇၵႃႈၶၼ်ပေႃးၶႃႈ။ ထႅမ်ပၼ်တဵမ်ထၢင် ၵူၺ်းၵႃႈၸၢႆႇပၼ် 7 ဝၢတ်ႇၵေႃႈလႆႈယဝ်ႉၼႆၼေႃႈ။ ၽိူဝ်ႇဝႃႈၵူၼ်းဝၢၼ်ႈၵူၼ်းမိူင်းၶဝ် လႆႈႁပ်ႉႁူႉၶၢဝ်ႇငၢဝ်းဢၼ်ၼႆႉၵေႃႈ ဢွၼ်ၵၼ်သူၼ်ၸႂ်သေၵေႃႈ မႃးၶဝ်ႈထႅဝ်ပႂ်ႉထႅမ်ၼမ်ႉမၼ်း သမ်ႉပေႃးယၢဝ်းလူင်ဝႆႉ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ၼၢႆးဝိရူတ်ႉ ဢႃႇယု 44 ပီ ၶႆႈၼႄဝႃႈ ဝၢႆးလင်သေ ၶၼ်ၼမ်ႉမၼ်းၵႃႈၶိုၼ်ႈယဝ်ႉ တႃႇတေထႅမ်ၼမ်ႉမၼ်းၵေႃႈ မီးလွင်ႈၵပ်ႉၵိၼ်းၼႆၶႃႈ။ ပေႃးဝႃႈထႅမ်တဵမ်ထၢင်ၼႆ ၼႆလႆႈပၼ်ၵႃႈမၼ်းၼႆႉ 120 ထိုင် 130 ၸိူင်ႉၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ လႆႈမႃးထႅမ်တဵမ်ထၢင် လႆႈပၼ် 7 ဝၢတ်ႇၵူၺ်း တေလႆႈဝႃႈပဵၼ်လွင်ႈတူင်ႉၼိုင်တီႈလီတႄႉတႄႉၶႃႈဢေႃႈ။ ၵႆႉမီးလွင်ႈတူင်ႉၼိုင်ၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ယိၼ်းၸူမ်းယႂ်ႇၼမ်ထိုင် သြႃႇလႄႇတႄႉတႄႉဝႃႈဝႃႈၶႃႈ တီႈဢၼ်ၸတ်းႁဵတ်းလွင်ႈတူင်ႉၼိုင် ႁဵတ်းၸိူင်ႉၼႆမႃးၼေႃႈ။ ပေႃးယဝ်ႉၵေႃႈ ယွၼ်းႁႂ်ႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ မၢၵ်ႈမီးလီပဵၼ်သေၵမ်းၼႆဢေႃႈ။ ၼမ်ႉမၼ်းဢၼ်ႁၢင်ႈႁႅၼ်းဝႆႉၼၼ်ႉ ပဵၼ်ၼမ်ႉမၼ်းပႅၼ်ႇသိၼ်း 91 ၶႃႈ။ တၢင်းၼမ်ႉမၼ်းၼႆႉတႄႉ 3000 လိတ်ႉ တူၵ်းငိုၼ်းယူႇမွၵ်ႈ 1.3 သႅၼ်ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ တိူမ်းပၼ်လူတ်ႉၶိူင်ႈလႄႈ လူတ်ႉသၢမ်လေႃႉ ၸိူင်ႉၼၼ်ၵူၺ်းၼႆၶႃႈ။ လွင်ႈဝႃႈၸွင်ႇတေသိုပ်ႇၸတ်းႁဵတ်းထႅင်ႈၼႆၼၼ်ႉတႄႉၵေႃႈ တေတူၺ်းသၢႆငၢႆငဝ်းလၢႆးမၼ်းထႅင်ႈလူးၵွၼ်ႇၼႆၶႃႈၼေႃႈ ဝႃႈမၼ်းတေမႃးၸိူင်ႉႁိုဝ်ထႅင်ႈၼႆ။ ၽွင်းယၢမ်းမိူဝ်ႈလဵဝ်တႄႉၵေႃႈ ၶႂ်ႈယွၼ်းႁူၺ်းသူၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢွမ်ႇဢီပႅင်းၸႂ်ႉၸၢႆႇ ပႅင်းၸႂ်ႉတိုဝ်းၼမ်ႉမၼ်းၼႆၶႃႈ။ ၶီႇလူတ်ႉၶီႇၵႃးၵေႃႈ မိူဝ်ႈဢၼ်မီးဢလူဝ်ႇတၢင်းၵႂႃႇလမ်ႇလွင်ႈတႄႉတႄႉၵႃႈၼၼ်ႉၵူၺ်းလႄႈၼႆၶႃႈဝႃႈၼေႃႈ။ သြႃႇလႄႇ လႄႈတင်းတဵၼ်ႉမင်းၵွၼ်းၼႆႉၶႃႈ ယၢမ်ႈပဵၼ်ၶၢဝ်ႇငၢဝ်းလိုဝ်းလင်မႃးယဝ်ႉပွၵ်ႈၼိုင်ႈ။ မိူဝ်ႈပူၼ်ႉမႃးၼႆႉၵေႃႈ မီးလွင်ႈပိုၼ်ၽၢဝ်ႇတူင်ႉၼိုင်ၶႃႈၼေႃႈ ဝႃႈၽူႈလႂ်ၽႂ်ၺွပ်းလႆႈတုၵ်ႉၵႄႇမႃးၵေႃႈ တေၸၢင်ႈလႆႈႁပ်ႉၵႃႈလူတ်းယွမ်း မိူဝ်ႈမႃးဢဝ်ၵႃးသိုဝ်ႉၵႃးႁႄႉၼႃႇ မိူဝ်ႈၽွင်းပီ 2020 ၼၼ်ႉႁႄႉၼႆၼေႃႈ။ သိုပ်ႇၼၼ်ႉၵေႃႈ ပၢႆးမၢၵ်ႈမီးၵေႃႈ တိူဝ်းၶိုၼ်ႈယႂ်ႇႁိူဝ်ႈႁိူင်း ႁဵတ်းၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉ လႆႈတိူဝ်းၶႂၢၵ်ႈသႅင်လၢၼ်ႉၵႂႃႇၼႆႉ ပဵၼ်ပႅတ်ႇတီႈယဝ်ႉၼႆၶႃႈၼႃႇ။ တီႈၸႄႈတွၼ်ႈဢူႇတွၼ်းထႃးၼီးၼၼ်ႉ ႁႃႈတီႈ၊ ၸႄႈတွၼ်ႈၼွင်ဝူဝ်းလမ်းၽူး ၼိုင်ႈတီႈ၊ ၸႄႈတွၼ်ႈၶွၼ်ၵႅၼ်ႇ ၼိုင်ႈတီႈ လႄႈ ၶျူၼ်းပူႇရီး ၼိုင်ႈတီႈၼႆဢေႃႈ။ ပေႃးယဝ်ႉၵေႃႈ မီးႁွင်ႈၵၢၼ်ယႂ်ႇယူႇၼႂ်း တီႈဢၼ်မီးၸိုဝ်ႈဝႃႈ ၼႃးတီး ဢမ်ႇၼၼ်ၵေႃႈ သႃၶႃတီႈ 15 ႁႆႈၼႆၶႃႈၼေႃႈ။ ပဵၼ်တီႈဢၼ်ပိုၼ်ၽၢဝ်ႇထႅမ်ပၼ်ၼမ်ႉမၼ်းလူတ်ႉၵႃး ၵူၼ်းဝၢၼ်ႈၵူၼ်းမိူင်း ၵႃႈၶၼ် 7 ဝၢတ်ႇၼႆယဝ်ႉၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ မီးၶၢဝ်ႇငၢဝ်းၸိူင်ႉၼႆမႃးထႅင်ႈၼႆၶႃႈၼေႃႈ။ ၵေႃႈႁဵတ်းႁႂ်ႈသြႃႇလႄႇၼႆႉၶႃႈၼႃႇ ပဵၼ်တီႈႁူႉၸၵ်းၼႂ်းသိုဝ်ႇတူင်ႇၵူၼ်းႁႅင်းၸိူင်ႉၼႆ တိူဝ်းၼမ်မႃးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လွင်ႈတူင်ႉၼိုင်ၸိူင်ႉၼႆၵေႃႈ ပဵၼ်လွင်ႈတီႈလီသူၼ်ၸႂ်ၶႃႈၼေႃႈ။ သင်ဝႃႈတီႈၼႂ်းမိူင်းတႆးႁဝ်းၶႃႈ ၽူႈမၢၵ်ႈမီး ပေႃႈလဵင်ႉလႃးပၢၼ်းၶဝ် ၸတ်းႁဵတ်းပၢင်တူင်ႉၼိုင်ၸိူင်ႉၼႆၵေႃႈ လီၼႆၶႃႈၼေႃႈ။ ပဵၼ်ၵၢၼ်ႁဵတ်းၵုသူဝ်ႇတၢင်းလီမိူၼ်ၵၼ်ၶႃႈၼႃႇ လွင်ႈၸိူင်ႉၼႆၵေႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းၼႆႉ မၼ်းၵေႃႈမီးလွင်ႈၵပ်ႉၵိၼ်းၼၼ်ႉၼႃႇၼေႃႈ တႃႇတေထႅမ်ၼမ်ႉမၼ်းလႆႈၼႆၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၶၼ်ၼမ်ႉမၼ်းတေၶိုၼ်ႈထႅင်ႈယဝ်ႉၼႆဢေႃႈ ပီႈၼွင်ႉႁဝ်း။ ၼႂ်းဝၼ်းထီႉ 31 လိူၼ်ထူၼ်ႈထီႉ 3 ပီ 2026 ၵေႃႈမိူဝ်ႈၼႆႉၶႃႈ ၶိင်ႇၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ 5 မူင်းၼႆႉ ၶၼ်ၼမ်ႉမၼ်းတေၶိုၼ်ႈၶႃႈ။ မိူၼ်ၼင်ႇ တီႇသႄႇ B7 ၼႆႉၶႃႈၼႃႇ လုၵ်ႉတီႈ 1 လိတ်ႉလႂ် 39.64 သေ တေၶိုၼ်ႈထႅင်ႈ 1 ဝၢတ်ႇပၢႆ 80 သတၢင်ႇၶႃႈၼေႃႈ ၵေႃႈတေပဵၼ်ၵႂႃႇ 44 ဢေႃႈ ယွၼ်းၼွမ်း 41.44 ၼႆၶႃႈဢေႃႈ။ ပႅၼ်ႇသိၼ်ႇၶႃႈ 50.34 ၼေႃႈ တေၶိုၼ်ႈထႅင်ႈ 1 ဝၢတ်ႇၶႃႈ။ ၵႅတ်ႉသူဝ်းႁေႃး 95 ၼႆႉၵေႃႈ တေၶိုၼ်ႈထႅင်ႈ 1 ဝၢတ်ႇၶႃႈ။ ၵႅတ်ႉသူဝ်းႁေႃး 91 ၵေႃႈ တေၶိုၼ်ႈထႅင်ႈ 1 ဝၢတ်ႇ။ E20 ၵေႃႈ တေၶိုၼ်ႈ 1 ဝၢတ်ႇ။ E85 ၵေႃႈ တေၶိုၼ်ႈ 1 ဝၢတ်ႇ ၸိူင်ႉၼႆၶႃႈ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆၵူၺ်းၼေႃႈ ၵေႃႈၶိုၼ်ႈ 6 ဝၢတ်ႇၼေႃႈ ပီႈၼွင်ႉၼေႃႈ။ ၵမ်းၼႆႉသမ်ႉ တေၶိုၼ်ႈထႅင်ႈ 1 ဝၢတ်ႇ 1 ဝၢတ်ႇ ႁဵတ်းၸိူင်ႉၼႆၼႃႇ။ E20 ၼႆႉ တေပဵၼ်ၵႂႃႇ 1 လိတ်ႉလႂ်ၼႆႉ 37.75 ယဝ်ႉၼႆဢေႃႈ။ လွင်ႈၶၢဝ်ႇငၢဝ်း ဢၼ်ၶၼ်ၼမ်ႉမၼ်းၶိုၼ်ႈၼႆႉၶႃႈၼႃႇ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေဝႃႈ ႁဵတ်းသင်လႄႈ သမ်ႉဢမ်ႇမႃးလၢတ်ႈၸဵမ်မိူဝ်ႈလႂ် ႁဝ်းတေလႆႈၵႂႃႇတိူမ်းၸဵမ်မိူဝ်ႈဝႃးႁႄႉၼႆၼေႃႈ။ ၶၢဝ်ႇႁူဝ်ၼႆႉၶႃႈ တိုၵ်ႉႁၼ်မိူဝ်ႈၵၢင်ၶိုၼ်းတီႈပူၼ်ႉမႃးၼႆႉၶႃႈၼႆႉ ၶႃႈၵေႃႈပႅၵ်ႇၸႂ်မိူၼ်ၵၼ်ၼေႃႈ။ ပိူၼ်ႈပေႃးပိုၼ်ၽၢဝ်ႇလူင်ႈၼႃႈၵႆၼေႃႈ ပိူၼ်ႈတေပိုၼ်ၽၢဝ်ႇမိူၼ်ၸိူင်ႉဝႃႈ ၵၢင်ၶိုၼ်းႁႄႉၼႆႉ ၽိူဝ်ႇမိူင်းလႅင်းမႃးၵေႃႈ တိူမ်းယဝ်ႉႁႄႉၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼေႃႈ။ ယွၼ်ႉလၢတ်ႈပႃးဢၼ်မိူဝ်ႈၵႆႈဢိတ်းၶႃႈၼေႃႈ။ မၼ်း ဢမ်ႇၼၼ်ၵေႃႈ ပဵၼ်ယွၼ်ႉပိူဝ်ႈဝႃႈ ၶႃႈဢမ်ႇႁၼ်မႅၼ်ႈ ဢမ်ႇႁူႉၼႃႇ တႄႇဝႃႈ လၢႆပွၵ်ႈလၢႆၵမ်းၼႆႉၶႃႈ ၾၢင်ႉတူၺ်းၶႃႈၼေႃႈ။ ၶၢဝ်ႇငၢဝ်းဢၼ်ပိူၼ်ႈပိုၼ်ၽၢဝ်ႇၶိုၼ်ႈၼမ်ႉမၼ်းၼႆႉ မၼ်းၵႆႉပဵၼ်ၵၢင်ၶမ်ႈၵၢင်ၶိုၼ်းႁႄႉၼႆႉ ပီႈၼွင်ႉၶႃႈ ၸွင်ႇဝႃႈမိူၼ်ၵၼ်ႁႃႉၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ 10 မိူင်းတီႈဢၼ်လႆႈပိုင်ႈဢိင်ၼမ်ႉမၼ်းဢၢဝ်ႇပိူဝ်းသျႃး ၼမ်တီႈသုတ်းၶႃႈ။ ထီႉၼိုင်ႈၼႆႉပဵၼ်ပႃႇၵိတ်ႉသထၢၼ်။ ဢေႃႈ ပႃႇၵိတ်ႉသထၢၼ်ၼႆႉၵေႃႈ လႆႈပိုင်ႈဢိင်ၼမ်ႉမၼ်းတင်းၼၼ်ႉၼေႃႈ 81% ဝႃႈ။ ထီႉသွင်ၼႆႉပဵၼ်ၸပၢၼ်ႇၶႃႈ 57%၊ ထီႉသၢမ်ပဵၼ်ထႆး 56%၊ ထီႉသီႇပဵၼ်ၵူဝ်းရီးယႃးၸၢၼ်း 55၊ ထီႉႁႃႈပဵၼ်ဢိၼ်းတီးယႃး 50၊ ထီႉႁူၵ်းပဵၼ်ထႆႇဝၼ်း 40%၊ ထီႉၸဵတ်းပဵၼ်ၵရိတ်ႉ 36၊ ထီႉပႅတ်ႇၼႆႉပဵၼ်ၶႄႇ 35၊ ထီႉၵဝ်ႈၼႆႉပဵၼ်ပူဝ်ႇလႅၼ်ႇ 30%၊ ထီႉ 10 ၼႆႉပဵၼ်မႃႇလေးသျႃး 29% ၼႆၼေႃႈ။ ဢူဝ်းႁူဝ်း ၼႆႉၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလွင်ႈယႂ်ႇဝႆႉယူႇၶႃႈၼႃႇ ပီႈၼွင်ႉၶႃႈ ၵဵဝ်ႇလူၺ်ႈလွင်ႈဢၢႆၵွင်ႉဢၢႆၵႂၼ်း PM 2.5 ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈတူၺ်းတႄႉၵေႃႈ လႅပ်ႈတေဢမ်ႇပဵၼ်သင်ၼေႃႈ ၵူၺ်းၵႃႈမၼ်းတိူဝ်ႉၶိူၵ်ႈတေႃႇပၢႆးယူႇလီႁဝ်းၶႃႈ ႁႅင်းဝႆႉၼႆၶႃႈ။ မိူင်းတီႈဢၼ်မီးဢၢႆၵွင်ႉဢၢႆၵႂၼ်းၼမ်တီႈသုတ်း ၼႂ်းလူၵ်ႈလုမ်ႈၾႃႉၼႆႉ ထီႉၼိုင်ႈၼႆႉပဵၼ်မိူင်းထႆး ပဵၼ်ၵဵင်းမႂ်ႇၶႃႈဝႃႈ။ ဢူဝ်ႈ ၵဵင်းမႂ်ႇၵမ်းလဵဝ်ၼေႃႈ။ ထီႉၼိုင်ႈၼႆႉၵဵင်းမႂ်ႇၼေႃႈ။ ထီႉသွင်ၼႆႉပဵၼ်တႃႈၵုင်ႈၶႃႈ မိူင်းႁူမ်ႈတုမ်။ ထီႉသၢမ်ၼႆႉပဵၼ်ၽၼူမ်းပဵၼ်းၶႃႈ ၶႅမ်ႇပူဝ်းတီးယႃးၼေႃႈ။ ထီႉသီႇၼႆႉပဵၼ် ၵႃႇထမၼ်ႇထုၶႃႈ ၼီႇပေႃးၶႃႈ။ ထီႉႁႃႈပဵၼ် ၵူဝ်ႇၵႃႇတႃႇ မိူင်းဢိၼ်းတီးယႃး။ ထီႉႁူၵ်းပဵၼ်ႁႃႇၼွႆႇ ဝႅတ်ႉၼၢမ်း။ ထီႉၸဵတ်းပဵၼ် ထတ်ႉၶႅၼ်ႇၼေႃႈ။ ဢၼ်ၼႆႉပဵၼ် ဢုတ်ႉပႄႇၵိတ်ႉသထၢၼ်ႇ ၼႆၶႃႈဢေႃႈ။ ဢူဝ်ႈ ထီႉၼိုင်ႈၼႆႉပဵၼ်ၵဵင်းမႂ်ႇၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် လုမ်းလႃးတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇ ႁင်းၽႂ်မၼ်းသေၵမ်းၶႃႈ။ ပေႃးဝႃႈ ဢမ်ႇယႃႇလွတ်ႈလႆႈတႄႉၵေႃႈ ယူႇၼႂ်းႁိူၼ်းၼႆႉလီယဝ်ႉၼႃႇ။ ပေႃးဝႃႈႁဝ်းၶႃႈတေလႆႈဢွၵ်ႇၵႂႃႇတၢင်းၼွၵ်ႈၼႆၵေႃႈ သႂ်ႇၽၼ်းၽႃႈတူမ်းသူပ်းၶႃႈၼေႃႈ။ ဢေႃႈၶႃႈ ယွၼ်းႁႂ်ႈၵူႈၵေႃႉယူႇလီလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။